ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ပေႃးမၼ်းမႃးဢဝ်ၵႂႃႇၸႂ်ႉၼႆ မၼ်းၽိတ်းသင် မၼ်းယုပ်ႈယွမ်းသင်ၶႃႈလူး။ ဢၼ်ၼၼ်ႉ ၶႃႈလၢတ်ႈၼႃႇ ယုပ်ႈယွမ်းသင် တၢင်းၵၢၼ်မိူင်း ၵၢၼ်သိုၵ်းၵေႃႈ ယုပ်ႈယွမ်းသင်ၶႃႈ။ ဢၼ်ၶႃႈလၢတ်ႈဝႃႈ ႁႂ်ႈတႆးၽွမ်ႉၵၼ်လႄႈ ႁႂ်ႈၵူၼ်းမိူင်းတႆးၽွမ်ႉၵၼ်ၼႆႉ ႁဵတ်းႁႂ်ႈၵူၼ်းမိူင်းတႆးၵေႃႈ လႆႈတူၵ်းတႅမ်ႇယွၼ်ႉမၼ်းၶႃႈ။ ႁဵတ်းႁႂ်ႈၵူၼ်းမိူင်းတႆးၵေႃႈ လႆႈတၢႆယွၼ်ႉမၼ်းၶႃႈ။ ႁဵတ်းႁႂ်ႈၵူၼ်းမိူင်းတႆးၵေႃႈ လႆႈပၢႆႈယွၼ်ႉမၼ်းၶႃႈ။ ဢမ်ႇပၢႆႈသေဢမ်ႇၵႃး သင်ၸိူဝ်ႉဝႃႈ မၼ်းမိူၼ်ၼင်ႇဢၼ်ႁဝ်းၶႃႈဝူၼ်ႉလႄႈ ဢၼ်ႁဝ်းၶႃႈလၢတ်ႈလႄႈ ၵူၼ်းလူင်ႁဝ်းၵူႈၶိူဝ်းၶိူဝ်း ဢဝ်မႃးႁဵတ်းပေႃးၼႆတႄႉ ဢၼ်ပၢႆႈၵႂႃႇတၢင်ႇမိူင်းသေၼၼ်ႉ တေမႃးၶႃႈၼႃႇ။ ใครจะพูดอะไรก็ช่าง ผมให้กำลังใจอยู่ครับ ၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ လၢမ်းၶၢတ်ႈပၼ် သႅၼ်ဝီႁွင်ႇၽွင်ႈၶႃႈ ပီႈၸွမ် ၸွင်ႇသိုၵ်းတႆးႁဝ်း တေၽႅဝ်မိူဝ်းၶိုၼ်းလႆႈၶႃႈ။ သႅၼ်ဝီႁွင်ႇ လႃႈသဵဝ်ႈၼၼ်ႉတႄႉ မၼ်းၵေႃႈမီးယူႇၶႃႈၼႃႇ၊ သိုၵ်း SSPP ၵေႃႈမီးယူႇၶႃႈၼႃႇ၊ တၢင်းၶႅပ်ႇၼွၵ်ႈမၼ်းၵေႃႈမီးယူႇၶႃႈၼႃႇ။ သိုၵ်း SSPP ၼႆႉ တိုၵ်ႉမီးယူႇလၢႆလၢႆၸႄႈဝဵင်း တၢင်းမိူင်းတႆးပွတ်းႁွင်ႇ။ ဢၼ်ဝႃႈ TNLA ၶဝ်သိမ်းၵႂႃႇလႆႈယဝ်ႉၼၼ်ႉၵေႃႈ မၼ်းတိုၵ်ႉမီး SSPP ယူႇ၊ ၵူဝ်းၵၢင်ႉၶဝ်သိမ်းၵႂႃႇလႆႈယဝ်ႉဝႃႈ မၼ်းၵေႃႈတိုၵ်ႉမီး SSPP ယူႇ၊ ၵူၺ်းၵႃႈ မၼ်းယူႇၼႂ်းဝဵင်းမွၵ်ႈၵႃႈၼၼ်ႉၵူၺ်း။ မၢၼ်ႈၶဝ်သိမ်းၵႂႃႇလႆႈယဝ်ႉၼႆၵေႃႈ မၼ်းတိုၵ်ႉမီး SSPP ယူႇၶႃႈ။ ပေႃးဝႃႈ ၵူၺ်းၵႃႈ ၸိူင်ႉႁိုဝ်မႃးၵေႃႈယဝ်ႉၼႆ တေႃႇႁႂ်ႈမီးၵေႃႈယဝ်ႉ ဢမ်ႇမီးၵေႃႈယဝ်ႉ တႃႇတေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၼၼ်ႉ ပဵၼ်လၢႆး သင်ၸိူဝ်ႉဝႃႈ လွင်ႈၽွမ်ႉႁူမ်ႈႁွမ်းမီး လွင်ႈၸွႆႈၵၼ်မီး ပေႃးၼႆၸိုင် တေႃႇႁႂ်ႈႁဝ်းႁဵတ်းၵႂႃႇထႅင်ႈ 100 ပီၵေႃႈယဝ်ႉ ၼႃႇ တၢႆၵႂႃႇၶိုၼ်းၵိူတ်ႇ ၵိူတ်ႇႁႂ်ႈၶိုၼ်းႁဵတ်းၶိုၼ်းၵေႃႈ တိုၼ်းပႆႇလႅၵ်ႈလၢႆႈဝၢၼ်ႈမိူင်းမႃးလၢႆ။ လိူဝ်သေဝႃႈ တုၵ်ႉၶၵႂႃႇတိၵ်းတိၵ်း ၵွတ်ႇၽၢၼ်ၵႂႃႇတိၵ်းတိၵ်း ၶၢၼ်ၸႂ်ၵႂႃႇတိၵ်းတိၵ်း ဢၼ်ၼႆႉၵေႃႈ ႁဝ်းႁၼ်ယူႇ သဵၼ်ႈတၢင်းမၼ်း ၼႃႇ။ ပေႃးႁဝ်းမႃးလႄႇမိူင်းထႆး ႁဝ်းလႄႇတဝၼ်းတႂ်ႈမိူင်းၼိူဝ်ၼႆႉ ႁဝ်းႁၼ်ဝၢၼ်ႈမိူင်းမၼ်းၶိုၼ်ႈယႂ်ႇ။ သင်ဝႃႈ ထၢမ်ဝႃႈ ၸွင်ႇႁဝ်းႁဵတ်းလႆႈ ႁဵတ်းမိူၼ်ၸိူင်ႉၼင်ႇထႆးၶဝ်ၼႆၼႆႉ ပေႃးႁဝ်းမီးၽူႈၼမ်းတီႈလီ မေႃၽွမ်ႉၵၼ် ႁူမ်ႇလူမ်ႈပၼ် ပေႃးၼႆတႄႉ ႁဵတ်းလႆႈၶႅမ်ႉလိူဝ်ထႆးၼႆၵေႃႈ ယင်းပဵၼ်ၵႂႃႇလႆႈၶႃႈ ၼႃႇ။ မိူင်းႁဝ်းၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉၼႃႇ၊ ပေႃးမႃးတႅၵ်ႈတင်းထႆးၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉၵွၼ်ႇၵူၺ်း ၼႃႇ။ မိူင်းလဵၵ်ႉလဵၵ်ႉၼႆႉ ပေႃးဝႃႈႁဝ်းမီးပၵ်းပိူင်လီလီ မီးၽူႈၼမ်းၵတ်ႉၶႅၼ်ႇ မိူင်းလဵၵ်ႉလဵၵ်ႉၼၼ်ႉ တႃႇတေႁဵတ်းႁႂ်ႈမၼ်းၶိုၼ်ႈယႂ်ႇၼၼ်ႉ မၼ်းငၢႆႈ ယွၼ်ႉပိူဝ်ႈမိူင်းႁဝ်းၶႃႈမၼ်းၵႅပ်ႈၼႃႇ။ မိူၼ်ၸိူင်ႉမိူင်းပိူၼ်ႈၼႆႉ မိူင်းမၼ်းၵႂၢင်ႈၼႃႇ လူဝ်ႇႁဵတ်း 20 30 ပီ 40 50 ပီၼႆႉ တီႈၼၼ်ႈၵေႃႈလူဝ်ႇႁဵတ်း တီႈၼၼ်ႈၵေႃႈလူဝ်ႇႁဵတ်း မၼ်းၵႂၢင်ႈလူး မၼ်းၼၢၼ်းၶိုၼ်ႈယႂ်ႇၼႃႇ။ ပေႃးဝႃႈမိူင်းႁဝ်းၼႆႉ မီးၽူႈၼမ်းတီႈလီႁႄ လွင်ႈႁူမ်ႇလူမ်ႈႁဝ်းမီးၼႆၼႆႉ ၶႃႈယုမ်ႇယမ်ဝႃႈ မိူင်းတႆးၼႆႉ 10 ပီၼႆႉ သဵၼ်ႈတၢင်းၵႃး လိူမ်ႈလႆႈၵူႈသဵၼ်ႈဢႃႉ၊ ၾႆးၾႃႉ ထိုင်လႆႈၵူႈဝၢၼ်ႈဢႃႉ၊ ပေႃးမီးၽူႈၼမ်းတီႈလီလႄႈ မီးလွင်ႈႁူမ်ႇလူမ်ႈ။ မိူင်းႁဝ်းၶႃႈၼႆႉ ဢဝ်ၼမ်ႉႁၢႆးပႃ ဢဝ်ၼမ်ႉၵဵင်းတွင်း ၼႃႇ ၼမ်ႉလၢႆလၢႆတီႈဢႃႉ တင်းလႃႈသဵဝ်ႈၸိူဝ်းၼႆႉ ၼမ်ႉတူႈၸိူဝ်းၼႆႉ တိုၵ်ႉႁဵတ်းၾႆးၾႃႉၼႆႉ တႃႇတေလေႃႇလဵင်ႉမိူင်းတႆးၵူၺ်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇသေဢိတ်း ၼႃႇ။ ပေႃးဝႃႈႁဝ်းမီးလွင်ႈႁူမ်ႇလူမ်ႈ ပေႃးဝႃႈႁဝ်းမီးၽူႈၼမ်းတီႈၽွမ်ႉၵၼ် ဝၼ်းမိူဝ်ႈၼႆႉၼႆႉ ၵဝ်ၵေႃႈႁဵတ်းၵၢၼ်မိူင်း မႂ်းၵေႃႈႁဵတ်းၵၢၼ်မိူင်း ၵဝ်ၵေႃႈႁဵတ်းၵၢၼ်သိုၵ်း မႂ်းၵေႃႈႁဵတ်းၵၢၼ်သိုၵ်း ၵမ်းလိုၼ်းမႃး ႁဝ်းလႆႈတိုၵ်းၵၼ်ၶိုၼ်းၼႆ ၶိူဝ်းလႂ်ၵေႃႈယဝ်ႉ တိုၵ်ႉလႆႈၸႂ်ႉၾႆးပႅၵ်ႇယူႇဝၼ်းမိူဝ်ႈၼႆႉ တိုၵ်ႉလႆႈၸႂ်ႉၾႆးၶႄႇ ၾႆးၽိုၼ်း ၾႆးမႆႉၵုတ်ႇမႆႉၵေႃႇယူႇဝၼ်းမိူဝ်ႈၼႆႉ ၼႃႇ။ ယွၼ်ႉပိူဝ်ႈသင်လႃႇၼႆ တင်းတင်းတီႈၼမ်ႉလိၼ်ႁိၼ်ၽႃၼႆႉ ၶႄႇၼႆႉမႃးၶုတ်းဢဝ်ၵႂႃႇၼႆႉ သဵၼ်ႈတၢင်းလူတ်ႉၵႃးမၼ်းပေႃးၶွမ်ႈဢႃႉ မၼ်းမႃးၶူဝ်းၶွင်မိူင်းႁဝ်းၵႂႃႇၼႆႉ ၼႃႇ။ ထိူၼ်ႇၶိူဝ်းပႃႇမႆႉမၼ်းဢဝ်ၵႂႃႇၼႆႉ မိူင်းႁဝ်းၶႃႈၼႆႉ ပေႃးၶႂ်ႈမူၺ်ႉၵွပ်ႈမၼ်းဢႃႉ ၸွင်ႇႁဝ်းလႆႈသင် လိူဝ်သေဝႃႈ မၼ်းဢဝ်ၵႃးမၼ်းလတ်းၽၢၼ်ႇၵႂႃႇၼႃႈႁိူၼ်းႁဝ်းဝႃႈ ၼွၼ်းၼႆႉ ထွမ်ႇသဵင်ႁိုဝ်ႁိုဝ် တင်းၶိုၼ်းတင်းၶိုၼ်း ၼႃႇ။ ပေႃးၵႂႃႇၵၢင်ဝၼ်းဢဝ်ၽုၼ်ႇမုၵ်ႉၶွင်ၽုၵ်ႉသႂ်ႇႁိူၼ်းႁဝ်း ပေႃးၶွၼ်ႇဢုၵ်ႉတုၵ်ႉ ၼႃႇ။ ၽိူဝ်ႇလိူဝ်မိူင်းႁဝ်းၶႃႈ ဝၢၼ်ႈၼွၵ်ႈၼႃးပႃႇ ႁမ်ႉတႃးၼမ်ႉမဵၼ်ထႅင်ႈ ႁမ်ႉတႃးသီဢွင်ႇ မၼ်းမႅၼ်ႈၽွင်းၼဵဝ်ၼဵဝ်ၼႆၵေႃႈ ၶီႈၽုၼ်ႇဢွင်ႇၼႆႉ ၸပ်းသႂ်ႇတိတ်းသႂ်ႇထူၼ်ႈၼမ်ၸႂ်ၶႃႈၼႆႉ ၼႃႇ။ ႁူဝ်ႁဝ်းၸွမ်းႁူဝ်ႁဝ်းဢႃႉ ၼမ်ႉမေႃပိူၼ်ႈ ၶီႈၽုၼ်ႇၶဝ်မူတ်းဢႃႉ ဢၼ်ၼၼ်ႉၼႃႇ တီႈၶဝ်ႁဵတ်းပၼ်ႁဝ်း ယွၼ်ႉပိူဝ်ႈသင် ႁဝ်းဢမ်ႇမီးဢႃႇၼႃႇ ႁဝ်းဢမ်ႇမီး ၶဝ်မႃးၵေႃႈ ႁဝ်းမွၵ်ႈၵဵပ်းၶွၼ်ႇၶဝ် ဢိတ်းဢိတ်းဢွတ်းဢွတ်းၵူၺ်း ၼႃႇ။ ႁဝ်းဢမ်ႇလႆႈငိုၼ်းၼမ် ႁဝ်းဢမ်ႇလႆႈၶမ်းလိူင်ႇ သင်ၸိူဝ်ႉဝႃႈ ႁဝ်းၶႃႈလႆႈလွင်ႈၵတ်းယဵၼ် လွင်ႈထၢင်ႇႁၢင်ႈၼႆ ထုၵ်ႇမေႃပေႃးၵႂၢမ်းၵၼ်ၼႆ ပီႈၼွင်ႉပလွင်တဢၢင်း လႆႈၶိုၼ်ႈယႂ်ႇၵႃႈႁိုဝ်၊ ပီႈၼွင်ႉတႆး လႆႈၶိုၼ်ႈယႂ်ႇၵႃႈႁိုဝ်၊ ပီႈၼွင်ႉပဢူဝ်းပလွင်ႁဝ်းၶႃႈ လႆႈၶိုၼ်ႈယႂ်ႇၵႃႈႁိုဝ်ၼႆ ႁဝ်းမႃးဝူၼ်ႉတူၺ်းၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈလွင်ႈၼွၼ်းၽၼ်ဝႃႈ သင်ဝႃႈ ၽူႈၼမ်းႁဝ်းၽွမ်ႉၵၼ်ၼႆ မၼ်းပဵၼ်မႃးလႆႈ ၼႂ်းၸူဝ်ႈႁဝ်းၼႆၶႃႈ ၼႃႇ။ ဢမ်ႇၸႂ်ႈလွင်ႈၼွၼ်းၽၼ်ၶႃႈ ႁဝ်းၶႃႈလၢတ်ႈဢဝ်ၼႆ မၼ်းပဵၼ်ဢၼ်တီႈပဵၼ်လႆႈလႄႈ ၶႃႈႁဝ်းလၢတ်ႈဢႃႉ ၼႃႇ။ သင်ၸိူဝ်ႉဝႃႈႁဵတ်း ၼႃႇ ၵူၺ်းၵႃႈ ပေႃးဢမ်ႇႁဵတ်းတႄႉ ၵႃႈၶႂ်ႈလၢတ်ႈလႃႈ လိၼ်ႉႁဝ်းယၢဝ်းပဵၼ်သွၵ်ၵေႃႈ မၼ်းလႅၵ်ႈလၢႆႈသင်မႃးၶႃႈလူး။ ပုၵ်ႉၵူၼ်းလူင်ႁဝ်းၶႃႈဢမ်ႇႁဵတ်း ၼႃႇ။ မၢင်ၵေႃႉတေဝႃႈ ဢမ်ႇၸႂ်ႈဝႃႈၶဝ်ဢမ်ႇႁူႉလူး ႁူႉဝႃႈမၼ်းႁဵတ်းၶႃႈၼႃႇ ၶဝ်ႁူႉၶႃႈ ၼႃႇ။ ပေႃးႁူႉၵႃႈၶႂ်ႈႁူႉ ပေႃးဢမ်ႇႁဵတ်း ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ႁဝ်းၶႃႈမႃးလၢတ်ႈၼႆႉတႄႉၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ ႁပ်ႉႁူႉႁၼ်ဝႃႈ တီႈပူၼ်ႉမႃးၼၼ်ႉ ႁဝ်းတေႃႇသူႈ ဢမ်ႇမီးၸုမ်းလႂ် တီႈဢမ်ႇယၢမ်ႈတိုၵ်းသိုၵ်းမၢၼ်ႈၼႃႇ၊ ဢမ်ႇမီးၸုမ်းလႂ် တီႈဢမ်ႇယၢမ်ႈတိုၵ်းသိုၵ်းမၢၼ်ႈ။ တေႃႇထိုင်မၢၼ်ႈ တေႃႇမၢၼ်ႈ ပေႃးတိုၵ်းၵၼ်ၶိုၼ်းၵေႃႈ ႁဝ်းယင်းပႆႇပေႉသိုၵ်းမၢၼ်ႈလႆႈၼႆ ယွၼ်ႉပိူဝ်ႈသင်လႃႇၼႆ တီႈယုပ်ႈယွမ်းမၼ်းမီးတီႈလႂ်လႃႇၼႆ ႁဝ်းလူဝ်ႇႁတ်းထတ်းသၢင်ၶႃႈ။ ဢမ်ႇၸႂ်ႈဝႃႈ ထိုင်မႃးပီၼႆႉ ဝၼ်းၸိူဝ်ႉၸၢတ်ႈႁဝ်း ၶွပ်ႈၶူပ်ႇမႃးၵႃႈၼႆႉဝႃႈ၊ ဝၼ်းတပ်ႉသိုၵ်းႁဝ်း ၶွပ်ႈၶူပ်ႇမႃးၵႃႈၼႆႉဝႃႈ၊ ၵၢၼ်ၼပ်ႉဢဝ်ပီမၼ်းၵႄႇယၢဝ်းၶၢဝ်းႁိုင်လၢႆလၢႆၵေႃႈ မၼ်းမီးၵႂၢမ်းမၢႆသင်ၶႃႈ ၼႃႇ။ မိူၼ်ၸိူင်ႉၵူၼ်းလူင်ႁဝ်းၼႆႉ တၢႆၵႂႃႇ တႄႇမိူဝ်ႈ 50 ပီပူၼ်ႉမႃး 30 ပီပူၼ်ႉမႃး တိုၵ်ႉဢွၼ်ၵၼ်ဝႃႈ ထိုင်ၶိင်ႇထိုင်ၶၢဝ်းမၼ်း ၵႂႃႇၼပ်ႉယမ်မၼ်း ၵႃႈၶႂ်ႈၼပ်ႉယမ် မၼ်းပဵၼ်လုပ်ႇဢၼ်ႁေၵေႃႈ ပၼ်မူၵ်ႉပၼ်ပူၵ်ႇ ၶဝ်ၵိၼ်လဵၼ်ႈဢဝ်ၵေႃႈ မၼ်းမီးသင်ဢႃႈ ၼႃႇ။ ဢၼ်ဝႃႈတေဝိၺိၺ်ႇၶွၼ်ငဝ်း မႃးၸွႆႈတပ်ႉသိုၵ်းႁဝ်းၼႆၵေႃႈ မၼ်းၸွႆႈလႆႈ ၼႃႇ။ လိူဝ်သေႁဝ်းဢၼ်ပဵၼ်ၵူၼ်းလိပ်းၼႆၵေႃႈ ၸွႆႈၵၼ်၊ ဢၼ်ႁဝ်းတိုၵ်ႉမီးတူဝ်မီးၸႂ်ၼႆၵေႃႈ ၸွႆႈၵၼ်ၼႆ ၸွင်ႇတေဢွင်ႇပေႉလႆႈ။ မၼ်းမီးၶႃႈလူး။ ပေႃးဝႃႈတေၵႂႃႇပိုင်ႈဢိင်ဢဝ်ၵူၼ်းၵွၼ်ႇ ၵူၼ်းၵႄႇ ၵူၼ်းၵူႈပွၵ်ႈႁဝ်းသေ မႃးတေမႃးၸွႆႈႁဝ်း ဝိၺိၺ်ႇၶွၼ်ငဝ်း တေမႃးႁူမ်ႇငမ်းပၼ်တပ်ႉသိုၵ်းႁဝ်း မၼ်းပဵၼ်လႆႈ။ ပေႃးမၼ်းပဵၼ်လႆႈတႄႉ ဝၼ်းမိူဝ်ႈၼႆႉၼႆႉ တႆးၼႆႉပဵၼ်ၸဝ်ႈႁေႃသႅင်ၶႃႈလူး ၼႃႇ။ ႁဝ်းၵႂႃႇပၢင်းဢဝ်ၸဝ်ႈသိူဝ်ၶၢၼ်ႇၾႃႉ မႃးယူႇၼႂ်းတႆးႁဝ်းၶိုၼ်းၼႆ ဢမ်ႇၵႄႈဢဝ်ႁိုဝ်လႃႇ တင်းလၢႆ။ မၼ်းလၢႆ ၵူၺ်းၵႃႈဝႃႈ မၼ်းယၢမ်ႈပဵၼ်ၽူႈၼမ်းႁဝ်းလႄႈ ၵႃႈလႆႈၼပ်ႉယမ်မၼ်း မွၵ်ႈၵႃႈၼၼ်ႉၵူၺ်း။ ထၢမ်ဝႃႈ လွင်ႈပဵၼ်တႄႉ တေမႃးၸွႆႈႁဝ်းလႆႈယူႇႁႃႉ၊ ဢမ်ႇၸွႆႈႁဝ်းလႆႈ။ ပေႃးႁဝ်းဢမ်ႇပဵၼ်ၵူၼ်းလိပ်းလႄႈ ၵူၼ်းမိူဝ်ႈလဵဝ် ဢမ်ႇၽွမ်ႉၵၼ် ဢမ်ႇၸွႆႈၵၼ်ၼႆ ဢမ်ႇမီးၸဝ်ႈမျၢတ်ႈပႃးလႂ် ဢမ်ႇမီးထေႇဝတႃႇပႃးလႂ် တေႃႇႁႂ်ႈၽြႃးပေႃႇ ၵေႃးတမ ဢရိမျၢတ်ႈ ယၢင်ႈပေႃႇမႃးၵေႃႈ ဢမ်ႇၸွႆႈသင်ႁဝ်းလႆႈၶႃႈ ၼႃႇ။ တႃႇတေလႆႈဝၢၼ်ႈလႆႈမိူင်းႁဝ်းၶႃႈၼႃႇ။ လိူဝ်သေဝႃႈ ၵူၼ်းလိပ်းၵႃႈပၢၼ်မိူဝ်ႈလဵဝ်ၼႆႉ ႁဵတ်းဝႆႉပၼ်ၵူၼ်းလိပ်း ဢၼ်တေၵိူတ်ႇမႃးဝၼ်းတၢင်းၼႃႈ ၼႃႇ။ ပေႃးၵူၼ်းလိပ်းမိူဝ်ႈလဵဝ်ၼႆႉ တၢႆၵႂႃႇၼႆ ၵူၼ်းလိပ်းဝၼ်းတၢင်းၼႃႈ ဢၼ်ၵိူတ်ႇမႃးၼၼ်ႉ တေၶိုၼ်းသိုပ်ႇႁဵတ်းသၢင်ႈၵႂႃႇ ၼႃႇ။ မၼ်းလူဝ်ႇလၢတ်ႈလွင်ႈပဵၼ်တႄႉ မီးလွင်ႈဢၼ်ပဵၼ်တႄႉ မီးတႄႉ ဢၼ်ယိပ်းလႆႈ တိုဝ်းလႆႈ ဢၼ်ၸႂ်ႉလႆႈ တိုဝ်းလႆႈ။ ၵူၼ်းႁဝ်းၶႃႈ လူဝ်ႇႁပ်ႉႁူႉလွင်ႈၼႆႉ လူဝ်ႇယွမ်းႁပ်ႉလွင်ႈတႄႉၶႃႈ ၼႃႇ။ ပီႈၼွင်ႉၶဝ်ဝႃႈ ၵႃႈၶႂ်ႈလၢတ်ႈ လၢတ်ႈ လၢတ်ႈ ပွင်ႇသင် သုမ်းၼမ်ႉလၢႆးလၢႆၵေႃႈ မၼ်းသုမ်းၶႃႈလူး ၼမ်ႉလၢႆးၼႆႉ ၼႃႇ။ မၼ်းသုမ်းၼမ်ႉလၢႆးၼႆႉ မၼ်းၸၢင်ႈသဵင်ႈ ၼႃႇ။ ပေႃးမႆႈတၢႆပၼ်မၼ်း မၼ်းႁႅင်ႈၼမ်ႉလၢႆးၼႆႉ ၼႃႇ။ ဢၼ်ႁဝ်းတေသုမ်းၼၼ်ႉ ၶၢဝ်းယၢမ်းႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈ ၽႅၼ်ႇလိၼ်ႁဝ်းၶႃႈဢေႃႈ ဢၼ်တေသုမ်း ၼႃႇ။ ပေႃးဢမ်ႇၽွမ်ႉၵၼ် ႁၼ်ဢဝ်ၼၼ်ႉၼႃႇ။ ပေႃးဝႃႈဢမ်ႇၽွမ်ႉၵၼ်ၼႆ ဢမ်ႇၵဵဝ်ႇသင်ႁဝ်းလူး။ ပေႃးမိူဝ်းၵႄႈမိူဝ်းႁဵတ်းသိုၵ်းလႆႈ ပေႃးမိူဝ်းၵႄႈမိူဝ်းၼၼ်ႉၼႃႇ ၵူႈဝၼ်းၼႆႉ ယွၼ်ႉပိူဝ်ႈၵူၼ်းၼႂ်းႁိူၼ်းၶႃႈ လႆႈႁဵတ်းသိုၵ်းၵၼ်ၼႆႉ ၼႃႇ ၵုမ်ႇၵဵပ်းငိုၼ်းႁွမ်တွင်း ႁႂ်ႈသူင်ႇပၼ်ၶဝ် ၵူႈလိူၼ် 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 ၼႃႇ။ သမ်ႉတေဝႃႈ ႁဝ်းဢမ်ႇႁဵတ်းသင်လူင် ႁဝ်းဢမ်ႇႁဵတ်းသင်လူင် ၼႃႇ ဢမ်ႇၸႂ်ႈဝႃႈ ႁဝ်းဢမ်ႇႁဵတ်း ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၶႃႈၶႂ်ႈႁၼ်ၼႆႉ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ ၶႃႈႁဝ်းလၢတ်ႈလွင်ႈ TNLA သိုၵ်းမၢၼ်ႈတူၵ်းယွၼ်းတီႈမိူင်းၶႄႇ ႁႂ်ႈ TNLA ထွႆမိူဝ်းယူႇၶိုၼ်းဝၢၼ်ႈတူင်ႈ လႄႈ ၼမ်ႉသၼ်ႇ သွင်ၸႄႈဝဵင်း တင်းတင်းတီႈမၼ်းတိုၵ်းသိမ်းဢွၵ်ႇမႃး ၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈၼႆႉ 12 ၸႄႈဝဵင်း မၢၼ်ႈသမ်ႉႁႂ်ႈၶိုၼ်းမိူဝ်းယူႇၶိုၼ်း တႃႇသွင်ၸႄႈဝဵင်းၵူၺ်း။ ထၢမ်ဝႃႈ ၸွင်ႇတေပဵၼ်ၵႂႃႇလႆႈႁႃႉၼႆ ၶႃႈယုမ်ႇယမ်ဝႃႈ ၸၢင်ႈပဵၼ်ၵႂႃႇလႆႈ။ ပေႃးဢမ်ႇထွႆၵေႃႈ လႆႈတိုၵ်းတီႈလႂ် တိုၵ်းဢဝ်ႁႅင်းဢၢႆႈသဵင်လႄႈၼႃႇ။ ၵူၼ်းၵိူတ်ႇၼႆႉ ၵိူတ်ႇဢမ်ႇတၼ်းဢႃႈ၊ ၵူၼ်းတၢႆၼႆႉ တၢႆၵူႈဝၼ်းဢႃႈ။ ၵမ်းၼႆႉ ပေႃးပဵၼ်သိုၵ်းၼႆႉ ၼႃႇ ၵမ်းၼႆႉ မိူၼ်ၸိူင်ႉၼင်ႇ ပိူၼ်ႈလႆႈတိုၵ်းလႆႈယိုဝ်း မိူၼ်ၸိူင်ႉမိူင်းၶႄႇ ဢမ်ႇမီးလွင်ႈသုၵ်ႉသၵ်ႉၶႃႈ။ ၵူၼ်းပိူၼ်ႈဢမ်ႇၵိူတ်ႇၵူႈဝၼ်းၼႃႇ။ သမ်ႉမႃးမိူင်းႁဝ်းတိၵ်းတိၵ်း ဢဝ်တီႈယူႇႁဝ်းတိၵ်းတိၵ်း ငိုၼ်းၵေႃႈမီး ပိင်ႇၺႃႇၵေႃႈမီး ႁႅင်းဢႃႇၼႃႇပဝႃႇၵေႃႈမီး ပေႃးၼႆၸိုင် ႁဝ်းတႄႉ မိူၼ်ၸိူင်ႉၵူၼ်းပီႈၼွင်ႉတဢၢင်းၵႂႃႇႁဵတ်းသိုၵ်းၸိူဝ်းၼၼ်ႉ ပေႃႈမႄႈမၼ်းၼၼ်ႉ ၶိုၼ်ႈယႂ်ႇမႂ်ႇသုင်ၼႃႇႁႃႉ မၢၵ်ႈမီးၼႃႇႁႃႉ ဢမ်ႇၸႂ်ႈၼႃႇ။ မၢင်ၵေႃႉၼႆႉလႄႈ ႁႃၶႄႁႃၽိုၼ်း ဢဝ်ၸေးတပုၵ်ႉၵႂႃႇၼႆ ၵိၼ် လဵင်ႉတွင်ႉ မၢင်ၵေႃႉႁႃၶႄႁႃၽိုၼ်းၶၢႆ မၢင်ၵေႃႉႁႃထတ်းယႃႈလမ်ဢၼ်ၶၢႆ မၢင်ၵေႃႉၵေႃႈႁႃၼဵင်ႈႁႃတွင်မၼ်းဢၼ်ၶၢႆ ၵမ်းလိုၼ်းမႃး လႆႈသူင်ႇလုၵ်ႈလၢၼ်ၸဝ်ႈၵဝ်ႇ ၵႂႃႇႁဵတ်းသိုၵ်းၵႅတ်ႇၶႄဝၢၼ်ႈမိူင်းၸိူဝ်ႉၶိူဝ်း ၵမ်းလိုၼ်းမႃး လႆႈထွႆၶိုၼ်းယူႇတီႈၵဝ်ႇၼႆႉ မၼ်းပွင်ႇၵႂၢမ်းမၢႆသင်ၶႃႈ။ ၸွင်ႇမၼ်းသုမ်းၶၢဝ်းယၢမ်းၶႃႈ သုမ်းဢိူဝ်ႈ။ မိူၼ်ၸိူင်ႉတႆးၵေႃႈ မိူၼ်ၵၼ်ဢေႃႈ။ သူၸဝ်ႈၶႃႈ တူၺ်းၶႃႈလႄႈ တႆးၶႃႈၼႆႉ သူင်ႇလုၵ်ႈလၢၼ်ႁဝ်းၵႂႃႇႁဵတ်းသိုၵ်းၼႆႉ ၵူၼ်းၼုမ်ႇလၢႆလၢႆ ၼႂ်းတပ်ႉသိုၵ်းၼႆႉ မိူဝ်ႈလဵဝ်ၼႃႇ ၵူၼ်းထဝ်ႈၼႆႉ ၵူၼ်းပႂ်ႉတပ်ႉၵေႃႈ မိူဝ်ႈလဵဝ်ၼႆႉ ၵူၼ်းၼုမ်ႇမၼ်းဢွၵ်ႇၼႃႈသိုၵ်းၸိူဝ်းၼႆႉ ပဵၼ်ၵူၼ်းၼုမ်ႇလၢႆလၢႆဢေႃႈ။ ဢႃႇယု 30 လူင်းတႂ်ႈၵမ်ႈၼမ်ဢေႃႈ ၼႃႇ။ ၶဝ်ၸိူဝ်းၼႆႉ ပဵၼ်ဢၼႃႇၵၢတ်ႈၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်းၼႃႈ။ ပေႃးဝႃႈ ၶဝ်ႁဵတ်းသိုၵ်းၵေႃႈ ၶဝ်ၶိုၼ်းလႆႈတိုၵ်းၵၼ်တၢႆ ၵမ်းလိုၼ်းမႃး ဢမ်ႇပေႉၽူႈၶဵၼ် ၶဝ်ၵၼ်ၶိုၼ်းလႆႈမၢင်ႇၵၼ်ၼႃႇ မၼ်းသုမ်းဢေႃႈၶႃႈလႃႈ ဢၼႃႇၵၢတ်ႈလုၵ်ႈလၢၼ်ႁဝ်းၼၼ်ႉ။ ၸွင်ႇလႆႈဝႃႈ ဢၼ်ႁဝ်းၶႃႈလၢတ်ႈၼႆႉ လၢတ်ႈပႃးတႃႇၶဝ် လၢတ်ႈပႃးတႃႇႁဝ်း ႁႂ်ႈပဵၼ်ၽွၼ်းလီ တွၼ်ႈတႃႇၸိုင်ႈမိူင်းႁဝ်းၶႃႈ။ ႁဝ်းၶႃႈလၢတ်ႈ ၶတ်းၸႂ်လၢတ်ႈၼႃႇ။ ဢၼ်ႁဝ်းၶႃႈလၢတ်ႈသေလႄႈ တေၶိုၼ်ႈယႂ်ႇမႂ်ႇသုင်မႃး ယွၼ်ႉပိူဝ်ႈႁဝ်းလၢတ်ႈဢၼ်ၼႆႉ မၼ်းပဵၼ်လႆႈၶႃႈလူး။ ပေႃးၵူၼ်းဢၼ်ႁဵတ်းၼၼ်ႉ ဢမ်ႇထွမ်ႇ ဢမ်ႇဢဝ်ၸႂ်တိုဝ်းၵႂႃႇ ပေႃးသိုၵ်းႁဝ်းပဵၼ်ၸုမ်းလဵဝ် ၶႃႈၵေႃႈတေႁဵတ်းသိုၵ်းဢေႃႈ။ သိုၵ်းတိုၵ်းဢဝ်တႃႇဝၢၼ်ႈမိူင်းတႄႉတႄႉ။ ၶႃႈယုမ်ႇယမ်ဝႃႈ ၼမ်ႉၸႂ်မိူၼ်ၸိူင်ႉပီႈၸၢႆးႁဝ်းၶႃႈၼႆႉ မၼ်းမီးၼမ်ၼႃႇ ၼႂ်းတႆးၵေႃႈလီ ၼႂ်းတၢင်ႇၸၢဝ်းၶိူဝ်းၵေႃႈလီ မၼ်းၼမ်ၼႃႇၶႃႈ။ ၶႂ်ႈႁဵတ်းသိုၵ်းၵေႃႈလႆႈ ၵႅတ်ႇၶႄၽႅၼ်ႇလိၼ် တီႈယူႇတၼ်းၸဝ်ႈၵဝ်ႇၼႆႉ မၼ်းၼမ်ၼႃႇၼႃႇ။ ၵူၺ်းၵႃႈ ၵႂႃႇၼႆ 10 ပီ ဢမ်ႇႁၼ်ၼႃႈဝၢၼ်ႈၼႃႈမိူင်းသင်၊ 20 ပီ ဢမ်ႇႁၼ်ၼႃႈဝၢၼ်ႈၼႃႈမိူင်းသင်၊ ယူႇၼႂ်းထိူၼ်ႇၼႂ်းပႃႇ တႃႇလႂ်ဢမ်ႇတႃႇလႂ်ၵေႃႈ ၽၵ်းယိူဝ်ႈမႆႉယွတ်ႈတွၵ်ႇ ယွတ်ႈမႆႉယွတ်ႈတွၵ်ႇ ၽၵ်းၼွၵ်ႇ ၽၵ်းၼၼ်ႉၼႆႉ ၽၵ်းၼွတ်ႇ ၽၵ်းဝႃႈ ၽၵ်းႁႃႈ ၽၵ်းၶႅမ်ႈ ၺႃးၸႃႉၸိူဝ်းၼၼ်ႉတႄႉ ႁူဝ်ၽိူၵ်ႇႁူဝ်မၼ်း ၺႃးၸွမ်းၸိူဝ်းၼၼ်ႉတႄႉၼႃႇ။ ၸၢတ်ႈပၢၼ်ၶဝ်ယူႇၵႂႃႇၼႃႇ ပေႃႈမႄႈၶဝ်ၵေႃႈ ယူႇတၢင်းလင် ပႂ်ႉမွင်းၶဝ် ပႂ်ႉတေႃႇဢႅဝ်ပေႃးၵွမ်းဢႃႉၼႃႇ တေႃႇႁူဝ်ပေႃးႁွၵ်ႇ ၶဵဝ်ႈပေႃးသွၼ်ႇဢႃႉ ပႂ်ႉ ပေႃးဢမ်ႇပႂ်ႉလႆႈ ပေႃးလႆႈလႄႈ ၵႃႈၵႃႉလိၼ်လႅင်ပႅတ်ႈၵေႃႈမီးၶႃႈ ၼမ်ၼႃႇ။ ပႂ်ႉလုၵ်ႈလၢၼ်ၶဝ်ၵႂႃႇႁဵတ်းသိုၵ်း ပႂ်ႉလုၵ်ႈလၢၼ်ၶဝ်ၸိူဝ်းၵႂႃႇဝၢၼ်ႈၼႃႈမိူင်းၸိူဝ်းၼၼ်ႉ မၼ်းလႆႈမႃးသေပွၵ်ႈဢႃႉ ပေႃႈမႄႈၶဝ်ၼၼ်ႉ ပႂ်ႉလႆႈ ဢသၢၵ်ႈမၼ်းယၢဝ်းလႆႈယူႇ ႁူဝ်ပၢၵ်ႇပီမၼ်းၶႃႈလူးၼႃႇ။ ၶဝ်သမ်ႉႁဵတ်းမႃး ႁဵတ်းၽိုင်ႈၼႃႇလႃႈလႄႈ ၵူၼ်းပႂ်ႉတၢင်းလင် ပႂ်ႉဢမ်ႇလႆႈၼၼ်ႉၼႃႇ ဢၼ်ပၢႆႈၵေႃႈပၢႆႈပႅတ်ႈႁေ ဢၼ်ပၢႆႈပႅတ်ႈၵေႃႈ တၢႆၵႂႃႇၵမ်းလွႆးလွႆးႁေ ၼႃႇ ယဵၼ်းၵႂႃႇၵမ်းလွႆးလွႆးႁေ ဢၼ်ၼၼ်ႉၼႃႇ ႁဝ်းသုမ်းၶႃႈၼၼ်ႉၼႃႇ။ သူၸဝ်ႈၶႃႈတူၺ်းၶႃႈလႄႈ ပဵၼ်ၵူၼ်းၼုမ်ႇႁဝ်းလၢႆလၢႆ ဢၼ်ၵႂႃႇယူႇၼႂ်းသိုၵ်းမူတ်းလႄႈၼႃႇ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢွၼ်ၵၼ်ၵႂႃႇ။ ၵူၼ်းထဝ်ႈသမ်ႉ ပၢႆးဝူၼ်ႉၵဝ်ႇၵႄႇ ဢမ်ႇလႅၵ်ႈလၢႆႈသင်ဢီႈပွၵ်ႈ ၸႂ်ႉလၢႆးၵဝ်ႇလၢႆးမွၼ်ႇၼႆ တႃႇၸုမ်းၵဝ် တႃႇၶိူဝ်းၵဝ် တႃႇၸုမ်းမႂ်း တႃႇၶိူဝ်းမႂ်း ၼႆတိၵ်းတိၵ်း ၵႃႈၶဝ်ၵႃႈၶႂ်ႈၵႂႃႇ မႂ်းၸိူဝ်းလုၵ်ႈလၢၼ်ႁဝ်း ၸိူဝ်းၵႂႃႇၸိူဝ်းၼၼ်ႉၵေႃႈၼႃႇ ႁဝ်းမီးငိုၼ်းၼႆ သူင်ႇမၼ်းၶဝ်ၵေႃႈ သဵင်ႈၵႂႃႇလိူၼ်လႂ်လိူၼ်ၼၼ်ႉၼႃႇ ပေႃးထႅင်ႈလိူၼ်ၵေႃႈ မႃးယွၼ်းထႅင်ႈ သုတ်းထႅင်ႈလိူၼ် မႃးယွၼ်းထႅင်ႈၼႆတိၵ်း မၼ်းၸၢင်ႈႁိုဝ် ၵမ်းလိုၼ်းမႃး မႂ်းပၢႆႈလႃႈ မႂ်းပၢႆႈလႃႈၼႆ ဢၼ်ၼၼ်ႉၼႃႇ ႁဝ်းသုမ်းၼႃႇၼႃႇ။ ဢၼ်ၼွင်ႉၵေႃႉၼၼ်ႉ ဢွၵ်ႇမႃးလၢတ်ႈတပ်ႉသိုၵ်းတႆးၼၼ်ႉ ပီႈၸွမ်ႁၼ်ထိုင်ၸိူင်ႉႁိုဝ်ၼႆၶႃႈ ပီႈၼွင်ႉၶဝ်ဢႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈႁၼ်ဢေႃႈၶႃႈ။ မၼ်းပဵၼ်တၢင်း တေႃးသၶဝ် မေႃးႁၶဝ် ၶဝ်ၶႂ်ႈလၢတ်ႈၼႆ မၼ်းၵေႃႈႁၢမ်ႈၶဝ်ဢမ်ႇလႆႈၼၼ်ႉၶႃႈၼေႃႈ။ ၵူၼ်းႁဝ်းမၼ်းမီးၵူႈမဵဝ်းၶႃႈလူး။ ဢၼ်ယုၵ်ႉယွင်ႈထိုင်တီႈသုတ်းၵေႃႈမီးၼႃႇ၊ ဢၼ်ၵျိူၵ်ႈဢၼ်လူၵေႃႈမီးၼႃႇ။ သမ်ႉပေႃးဝႃႈ ဢၼ်မၼ်းလၢတ်ႈၼၼ်ႉၵေႃႈ ပေႃးမႃးဝူၼ်ႉတူၺ်းလီလီၼႆ မၼ်းလၢတ်ႈတႄႉ ၶေႃႈမၼ်းၸိုဝ်ႈသဵင်မၼ်းၸႂ်ႈမွၵ်ႈၵႃႈၼၼ်ႉၵူၺ်းၼႃႇ။ ဢၼ်ဝႃႈၵဵပ်းၶွၼ်ႇၼႆႉ မၼ်းၵဵပ်းၵူႈၸုမ်းၶႃႈလႄႈ၊ မၢၼ်ႈၵေႃႈၵဵပ်းၼႃႇ၊ တႆးၵေႃႈၵဵပ်း၊ ၵဵပ်းၵူႈၸုမ်းဢႃႈ ၸိူဝ်းယိပ်းၵွင်ႈၵၢင်ႇၼႃႇ ၶဝ်ၵေႃႈဢမ်ႇမီးႁႆႈမီးၼႃးၶႃႈလူး။ ၶဝ်ၵေႃႈလႆႈၵဵပ်းဝႆႉယဝ်ႉဢႃႈ။ ပေႃးၶဝ်ဢမ်ႇၵဵပ်း ၶဝ်ၵေႃႈဢမ်ႇၸၢင်ႈလဵင်ႉလုၵ်ႈၼွင်ႉတပႄးၶဝ်ၶႃႈလႄႈၼႃႇ။ ဢၼ်မၼ်းလၢတ်ႈၼၼ်ႉၵေႃႈ ၸႂ်ႈၵၼ်ၵေႃႈ ၼွင်ႉၼၼ်ႉၵေႃႈ မၼ်းၵေႃႈ ၶေႃႈၸိုဝ်ႈသဵင်ၸႂ်ၼၼ်ႉၶႃႈၼေႃႈ။ ပေႃးမၼ်းလၢတ်ႈဢဝ်လွႆးလွႆး ၽွႆႉလီလီတႄႉ မၼ်းၵေႃႈ ၸႂ်ႈၶွင်မၼ်းၶႃႈဝႃႈၼေႃႈ။ ၼၼ်ႉလႄႈ ဝႆႉသေၵွၼ်ႇလႃႈၼႃႇ ဝႃႈႁဝ်းၶႃႈမႃးတူၺ်းၼႆႉ ၵူၼ်းႁဝ်းၶႃႈၼႆႉ မၼ်း ပၢႆးဝူၼ်ႉႁဝ်း မၼ်းဢမ်ႇမိူၼ်ၵၼ်ၶႃႈၼႃႇ။ တၢင်းၵျိူၵ်ႈသူင်ဝႃႇသၼႃႇႁဝ်းၵေႃႈ မၼ်းဢမ်ႇမိူၼ်ၵၼ်။ တႄႇဝႃႈ ပေႃးတၢင်းဝူၼ်ႉႁဝ်းမိူၼ်ၵၼ်ၼႆ ဝၼ်းမိူဝ်ႈၼႆႉၵေႃႈ တႆးၵေႃႈၶိုၼ်ႈယႂ်ႇၼႃႇယဝ်ႉဝႃႈၼႃႇ ၽွမ်ႉၵၼ်မႃးယဝ်ႉဝႃႈၼႃႇ။ ယွၼ်ႉပိူဝ်ႈတၢင်းဝူၼ်ႉ ၽၢႆႇတၢင်းဝူၼ်ႉမၼ်း လၢႆးႁဵတ်းၽၢႆႇလၢႆးႁဵတ်းမႃးၼႆႉၼႆႉ တႄႇဝႃႈ မၼ်းၵိၼ်ၶၢဝ်းယၢမ်းႁဝ်းၶႃႈၵႂႃႇလႆႈၶႃႈၼႃႇ။ ၶၢဝ်းယၢမ်းၼႆႉ မၼ်းပႆၵူၼ်း မၼ်းၵႂႃႇတၢင်းၼႃႈလႆႈတီႈၵေႃႈ မၼ်းမိူၼ်ၸိူင်ႉယၢမ်းမွင်းၶႃႈၼႃႇၼေႃႈ။ ယၢမ်းမွင်းၼႆႉ မၼ်းၵႂႃႇလႆႈတီႈ ပၼ်ဢဝ်ထႅၵ်ႈ ထႅၵ်ႈ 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 ၵႂႃႇလႆႈတီႈ ၵႂႃႇတၢင်းၼႃႈလႆႈတီႈၼႃႇ။ ပေႃးမႃးၶိုၼ်းၶွပ်ႈယူႇတီႈယူႇၵဝ်ႇၵေႃႈ မၼ်းလႅၵ်ႈလၢႆႈၶၢဝ်းယၢမ်းၵႂႃႇၶႃႈလူးၼႃႇ။ ၼႂ်းၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်း ပဵၼ်ၸူဝ်ႈမွင်းၼၼ်ႉၼႃႇ။ ပေႃးဝႃႈယူႇၵႂႃႇယူႇၵႂႃႇ မၼ်းၵေႃႈလႅၵ်ႈလၢႆႈၵႂႃႇပဵၼ်ထႅင်ႈၸူဝ်ႈမွင်းၶႃႈၼႃႇ။ လႅၵ်ႈလၢႆႈထႅင်ႈၸူဝ်ႈမွင်း ၵမ်းပဵၼ်ၵႂႃႇမိူဝ်ႈၽုၵ်ႈ ပဵၼ်ၵၢင်ဝၼ်း ၵႂႃႇၵႂႃႇလႆႈပဵၼ်ၵၢင်ၶိုၼ်း ပဵၼ်ၵၢင်ၶိုၼ်း ၶိုၼ်းပဵၼ်ၵၢင်ဝၼ်းၼႆႉ ပေႃးတူၺ်းလႆႈ မၼ်းလႅပ်ႈယူႇတီႈၵဝ်ႇ ၶိုၼ်းမႃးယူႇတီႈၵဝ်ႇ မၼ်းၸႂ်ႈ မၼ်းၼပ်ႉၵႂႃႇတၢင်းၼႃႈလႆႈတီႈၶႃႈလူး။ ဝႃႈ ၵူၼ်းႁဝ်းၶႃႈၼႆႉ မၼ်းၸႂ်ႈၸိူင်ႉၼၼ်ၼႃႇ။ ၵႃႈယူႇၼိုင်ႈ ႁဝ်းယူႇၵႂႃႇလႆႈ ဢသၢၵ်ႈႁဝ်းၼႆႉ မၼ်းပွတ်းၵႂႃႇလႆႈ မၼ်းၸႂ်ႈဝႃႈ တေၵိုတ်းၼမ်မႃးလႆႈ မၼ်းဢေႇၵႂႃႇလႆႈၼႃႇ။ ၸင်ႇလႆႈဝႃႈ ၼႂ်းၸိူဝ်ႉၸၢတ်ႈႁဝ်းၶႃႈၼၼ်ႉၼႆႉ ပေႃးဝႃႈလၢႆးႁဵတ်းဢၼ်ႁဵတ်းယူႇမိူဝ်ႈလဵဝ်လႄႈ မိူဝ်ႈၵူႈပွၵ်ႈ တေႃႇထိုင်မိူဝ်ႈလဵဝ် တိုၵ်ႉပဵၼ်ၸိူင်ႉၼၼ်တႄႉ တႃႇတေပေႉသိုၵ်းမၢၼ်ႈလႆႈၼၼ်ႉ ႁဝ်းဢမ်ႇႁၼ်သဵၼ်ႈတၢင်းမၼ်းၶႃႈ။ သိုၵ်းမၢၼ်ႈၼႆႉ မၼ်းယွမ်းၵူႈမဵဝ်း တွၼ်ႈတႃႇၸဝ်ႈဢႃႇၼႃႇမိူင်းၶႄႇၶႂ်ႈလႆႈၼၼ်ႉ။ ပေႃးဝႃႈမၼ်းယွမ်းဢႃႇၼႃႇမိူင်းၶႄႇ ဢႃႇၼႃႇမိူင်းၶႄႇၵေႃႈ ပၼ်ႁႅင်းသၢဝ်းၶိူဝ်းထုပ်ႉမၼ်းၼႃႇ မၼ်းၵေႃႈႁူႉၼႃႇ။ မၼ်းၸၢင်ႈၵႂႃႇပိုင်ႈၽႂ်ၶႃႈ သိုၵ်းမၢၼ်ႈ။ ဢၼ်မၼ်းလူဝ်ႇလႆႈတီႈသုတ်းၼၼ်ႉၼႆႉ မိၼ်းဢွင်ႇလႅင်ႇၼႆႉ တၢင်းလိူၵ်ႈမၼ်းမီးလၢႆတၢင်းဢႃႈၼႃႇ။ မၼ်းလိူဝ်သေၵူမ်ႈႁူဝ်တေႃႇၶႄႇတီႈလဵဝ် မူၼ်ႉၶဝ်ႈဝွင်ႈၶႃၶႄႇၵႂႃႇတီႈလဵဝ် သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉၼႃႇ။ ပေႃးမၼ်းပႆသဵၼ်ႈတၢင်းဢၼ်ၼႆႉ မၼ်းလိူၵ်ႈသဵၼ်ႈတၢင်းဢၼ်ၼႆႉ ပေႃးၼႆၸိုင် တႃႇမၼ်းတေမီးဢႃႇၼႃႇသေလႄႈ ၶိုၼ်းမႃးၸၢမ်ႇၸေးၸိမ်ႇငိုၼ်းၶမ်း တီႈမၼ်းမီးဝႆႉၼၼ်ႉ ပဵၼ်လႆႈဢႃႈ။ သင်ဝႃႈပၼ်ၽၢႆႇလုၵ်ႉၽိုၼ်ႉၶဝ်ပေႉၵႂႃႇ ဢွင်ႇသၢၼ်းသူႉၵျီႇၶဝ် NUG ၶဝ်ပေႉၵႂႃႇ ပေႃးၼႆၸိုင် ၶူဝ်းႁိူၼ်းၽိူၼ်ဝၢၼ်ႈမိၼ်းဢွင်ႇလႅင်ႇၼၼ်ႉ ထုၵ်ႇယိုတ်းမူတ်းဢႃႈၼႃႇ။ လုၵ်ႈလၢင်းၼၢင်းမေးမိၼ်းဢွင်ႇလႅင်ႇၼၼ်ႉ လႆႈပၢႆႈၵႂႃႇယူႇတၢင်ႇမိူင်းဢႃႈ။ ပေႃးဝႃႈမၼ်းပၼ်ပိူၼ်ႈမီးဢႃႇၼႃႇၼႃႇ ပေႃးဢႃႇၼႃႇမၼ်းတူၵ်းလူင်းၵႂႃႇ ၺႃးၵိၼ်မူတ်းဢႃႈ ၶဝ်ၸိူဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ မၼ်းၵေႃႈ ၸူဝ်ႈၵႃႈမၼ်းတိုၵ်ႉမီးသၢႆၸႂ်ဢသၢၵ်ႈယူႇၼႆႉ မၼ်းတိုၼ်းဢမ်ႇယွမ်းပဵၼ်ၽၢႆႇၵၢၼ်ႉ မၼ်းတိုၼ်းတေတေႃႇသူႈႁႂ်ႈထိုင်တီႈသုတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မၼ်းယွမ်းၵူမ်ႈႁူဝ်တေႃႇမိူင်းၶႄႇၼႆႉ မၼ်းယင်းတိုၵ်ႉပဵၼ်ၸဝ်ႈပဵၼ်ၶုၼ်ဢႃႈ။ ပေႃးမၼ်းယွမ်းၵူမ်ႈႁူဝ်တေႃႇမိူင်းၶႄႇ ဢမ်ႇႁဵတ်းၸွမ်းၼင်ႇမိူင်းၶႄႇၶႂ်ႈပဵၼ်ၼႆ ဢမ်ႇလႆႈပဵၼ်ၸဝ်ႈပဵၼ်ၶုၼ် ဢမ်ႇမီးၸၼ်ႉသင် ပေႃးၼႆၸိုင် တီႈယူႇမၼ်းၼႃႇ ယူႇၼႂ်းၶွၵ်ႈၵေႃႈယဝ်ႉ မိၼ်းဢွင်ႇလႅင်ႇၼႃႇ။ လိူဝ်သေပိူၼ်ႈယူႇၼႂ်းၶွၵ်ႈၵေႃႈ ပဵၼ်ၵူၼ်းပၢႆႈၽေး ၵႂႃႇယူႇရတ်ႉသျႃး ၵႂႃႇယူႇဢီႇရၢၼ်ႇၼႃႇ ၵႂႃႇတၢင်းမိူင်းၶႄႇ ၸိူဝ်းၼႆႉဝႃႈ မၼ်းတၢင်းၵႂႃႇမၼ်းမီးဢမ်ႇပူၼ်ႉသၢမ်မိူင်းၵူၺ်းမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ႁဝ်းၶႃႈမႃးတူၺ်း မိၼ်းဢွင်ႇလႅင်ႇ တႃႇတေထွႆၼႆႉ မၼ်းမီးၼႃႇ။ ႁႂ်ႈဝႃႈ ၸႂ်လီၸႂ်ဝၢၼ်ၼႆၵေႃႈ ယွမ်းၵၢၼ်ႉဝႃႈၼႆၵေႃႈ ပေႃးၼႆ မၼ်းပဵၼ်ၶဝ်လူး မီးၼင်ႇတၢင်းတိူဝ်းၶဝ်လူး။ မိူၼ်ၸိူင်ႉမၼ်းမူတ်းဢႃႇၼႃႇၵႂႃႇမိူဝ်ႈလႂ်ၼႆ တီႈယူႇမၼ်းၼႆႉ ၼႂ်းၶွၵ်ႈဝႃႈၼႃႇဝႃႈ ၼႃႇ တီႈယူႇမၼ်းၼႃႇ။ ၵမ်းၼႆႉ လုၵ်ႈလၢၼ်ၼၢင်းမေးၸိူဝ်းၼႆႉ တေယိုတ်း တေထုၵ်ႇယိုတ်း ၶူဝ်းၶွင်ငိုၼ်းၶမ်းမူတ်းဢႃႈ ႁွင်ႉဝႃႈယိုတ်းသၢပ်ႇၼႃႇ။ ယိုတ်းၶူဝ်းၶွင်ငိုၼ်းၶမ်းမၼ်းမူတ်းဢႃႈ ယွၼ်ႉဝႃႈ ၶဝ်ၼႆႉ ၼိုင်ႈ ၶဝ်ယိုတ်းဢႃႇၼႃႇမႃး။ ၵမ်းၼႆႉ ငိုၼ်းၶမ်းတီႈၶဝ်လႆႈမႃးၼႆႉ မၼ်းထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းပၵ်းပိူင်ၸိုင်ႈမိူင်း။ ယွၼ်ႉပိူဝ်ႈၶဝ်ဢႃႇၼႃႇၶဝ်တဵၵ်းတဵင်သေလႄႈ ႁဵတ်းဢဝ်လႆႈမႃး။ ပေႃးဝႃႈၽႂ်မီး ပေႃးဝႃႈၽၢႆႇၼိုင်ႈမီးဢႃႇၼႃႇ ယွပ်းလႆႈၵမ်းလဵဝ် ယိုတ်းလႆႈၵမ်းလဵဝ်ၶႃႈၼႃႇ။ မၼ်းမီးႁႅင်းသိုၵ်းတႃႇတေမႃးၵႅတ်ႇၶႄပၼ်မၼ်းၼေႃႈ၊ မၼ်းမီးႁႅင်းယႄးတႃႇတေမႃးၵႅတ်ႇၶႄပၼ်မၼ်းၼေႃႈ၊ ပေႃးဢႃႇၼႃႇမၼ်းသဵင်ႈၵႂႃႇယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မၼ်းၼင်ႇႁိုဝ်တေႁၵ်ႉသႃဢႃႇၼႃႇဢမ်းၼၢတ်ႈမၼ်းလႆႈၼၼ်ႉၼႆႉ မၼ်းတိုၼ်းတေၵူမ်ႈႁူဝ်တေႃႇၶႄတဵမ်တီႈယဝ်ႉ။ ၵမ်းၼႆႉ ၶႄၵေႃႈ ၼင်ႇႁိုဝ်တႃဝၼ်းတူၵ်းၶဝ်တေဢမ်ႇမႃးဢိူမ်ႈၸမ်ၼႃႈၽၵ်းတူမိူင်းၶႄၼၼ်ႉၼႃႇ တိုၼ်းဢမ်ႇပၼ်ၽၢႆႇ NUG ၶဝ်လႄႈ ၸၢဝ်းၶိူဝ်းၼႆႉ ပဵၼ်ၽၢႆႇပေႉလႆႈငၢႆႈငၢႆႈ။ ၶႄၵေႃႈ တိုၼ်းတူၺ်းႁၼ်ၸိူင်ႉၼၼ်ၼႃႇ။ ယႃႇပေၵႂႃႇတူၺ်း ႁဝ်းၶႃႈတူၺ်းၼႆႉ တူၺ်းၵၢၼ်မိူင်းၼႃႇ ဢမ်ႇၸႂ်ႈဝႃႈ ၵေႃႉၵႃႈမီးဢၶတိတေႃႇမိူင်းၶႄ ၼႄးသႂ်ႇမိူင်းၶႄ ဢမ်ႇၸႂ်ႈ။ လွင်ႈပဵၼ်တႄႉမၼ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃး တီႈမၼ်းတိုၵ်းၵၼ်တင်းယူႇၶရဵၼ်းယူႇၼႆႉၵေႃႈ လွင်ႈတၢင်းမၼ်းၸိူင်ႉႁိုဝ် ဢမ်ႇၶႂ်ႈယူႇၶရဵၼ်းၼႆႉ ၶဝ်ႈၼႃႇတူဝ်ႇၵူၺ်းၼႃႇ လွင်ႈတၢင်းတီႈမၼ်းမႃးတိုၵ်းယူႇၶရဵၼ်းၼႃႇ။ ပေႃးယူႇၶရဵၼ်းၶဝ်ႈၼႃႇတူဝ်ႇ ပေႃးၼၼ်ၸိုင် ၸုမ်းၼႃႇတူဝ်ႇၶဝ်ၼၼ်ႉ မႃးဝႅတ်ႉလွမ်ႉရတ်ႉသျႃးဝႆႉ ရတ်ႉသျႃးၵေႃႈၵူဝ် ၸင်ႇလႆႈဝႃႈ ယွမ်းပိုတ်ႇပၢင်တိုၵ်းတေႃႇယူႇၶရဵၼ်းတဵမ်တီႈၶႃႈ။ ဢၼ်ၼႆႉၶႃႈၼႃႇ မၼ်းၵႂႃႇလၢႆးလဵဝ်ၼၼ်ႉၼႃႇ တင်းမိၼ်းဢွင်ႇလႅင်ၼႆႉၼႃႇ။ မိၼ်းဢွင်ႇလႅင်သမ်ႉ ႁဵတ်းတဵမ်တီႈ ႁဵတ်းၵူႈမဵဝ်း တွၼ်ႈတႃႇႁၵ်ႉသႃဢႃႇၼႃႇဢမ်းၼၢတ်ႈမၼ်းလႆႈ။ မိူင်းၶႄသမ်ႉ ႁဵတ်းၵူႈမဵဝ်း ၼင်ႇႁိုဝ်ဢႃႇၼႃႇတႃဝၼ်းတူၵ်းၶဝ် တေဢမ်ႇမႃးဢိူမ်ႈၸမ်လႆႈလႅၼ်လိၼ်မိူင်းၶႄ။ တႄႇဝႃႈ ႁဝ်းၵူၼ်းမိူင်းႁူမ်ႈတုမ်တူႉလႄႈ ၵူၼ်းမိူင်းတႆးႁဝ်းၶႃႈလူး ၼႂ်းဢၼ်ပိူၼ်ႈလႆႈၵိၼ် မၢၼ်ႈႁၵ်ႉသႃဢႃႇၼႃႇ မိူင်းၶႄႁၵ်ႉသႃ ပၢႆးမၢၵ်ႈမီး ႁၵ်ႉသႃဢႃႇၼႃႇၸိုင်ႈမိူင်းမၼ်းၼၼ်ႉ ၼႂ်းၸၢဝ်းၶိူဝ်းႁဝ်းသမ်ႉ ႁၵ်ႉသႃဢီႈသင်ၶႃႈ ဝၼ်းမိူဝ်ႈၼႆႉ။ ႁိမ်ၵၼ် ႁင်းၵဝ်ႁင်းမႂ်း ၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း ၼုင်ႈၶူဝ်းၽႂ်ၶူဝ်းမၼ်းၼႆၼႃႇ ပူၵ်းလိူင် ပူၵ်းၸွမ်ပိဝ် ၸွမ်ပိဝ်ၵေႃႈ ၸွမ်ပိဝ်မႂ်းၼႆ ဢၼ်ၼႆႉႁႃၵၢၼ်ၸိူဝ်ႉၸၢတ်ႈႁဝ်းၶႃႈ။ ဢမ်ႇပေႉၽူႈၶဵၼ်လၢႆး။ မၢၼ်ႈၼႆႉ မၼ်းတိူၵ်ႈဢဝ် မၼ်းဢမ်ႇမီးတၢင်းလိူၵ်ႈ။ ပေႃးမၼ်းၵူမ်ႈႁူဝ်တေႃႇၶႄႇၼႆ ၶႄႇၼႆႉ ဢဝ်မိူင်းႁဝ်းၼႆႉ ပဵၼ်မိူင်းၶိုၼ်ႈဢႃႉၼႃႇ။ မိူင်းတႄႉဝႃႈ မိူင်းမျၢၼ်ႇမႃႇယူႇ၊ မိူင်းၵေႃႈဝႃႈ မိူင်းတႆးယူႇၼႃႇ။ ၵူၺ်းၵႃႈ ဢႃႇၼႃႇဢၼ်ၸတ်းသၢင်ႈႁၢင်ႈပွင်ပၼ်ၽႅၼ်ႇလိၼ်ႁဝ်းၼၼ်ႉ မီးတီႈမိူင်းၶႄႇလႄႈသိုၵ်းမၢၼ်ႈၵူၺ်း။ တူၺ်းၶႃႈ ၼႂ်းၶၢဝ်းတၢင်းလၢႆသိပ်းပီ ဢႃႇၼႃႇသိုၵ်းတဢၢင်း မီးပုၼ်ႈၽွၼ်းႁဵတ်းသဵၼ်ႈတၢင်း ၶႅမ်ႉလိူမ်ႈယုတ်ႈယုတ်ႈ မၼ်းဢဝ်ဢႃႇၼႃႇတီႈလႂ်မႃးၶႃႈၼႃႇ။ ဢႃႇၼႃႇၵၢၼ်ၵႃႉၵၢၼ်ၶၢႆ တိတ်းတေႃႇၵပ်းသိုပ်ႇၼွၵ်ႈမိူင်းၼႂ်းမိူင်း ပိုတ်ႇလၢၼ်ႇပဵၼ်တၢင်းၵၢၼ်တေႃႇမိူင်းၶႄႇ ၸွင်ႇတေႁဵတ်းလႆႈ ဢမ်ႇလႆႈ။ တႆးႁဝ်းၵေႃႈ တေႃႇၼင်ႇၼၼ်ဢႃႉ။ ပႆႇဝႃႈ တႄႇဝႃႈ တေပူၵ်းပွင်ၼႂ်းၵၢင်မိူင်းတႆးႁဝ်းလႃႈၼႃႇ၊ ပူၵ်းပွင်ၸွမ်းလႅၼ်လိၼ်တီႈယူႇၵဝ်ႇၼႆႉ ပႆႇဝႃႈသင် ၼႂ်းၶွင်ႇသီႇၶိုၼ်းၸိုင်ႈတႆး တိတ်းၸပ်းမိူင်းထႆးလႅၼ်လိၼ် တႃႇတေဢဝ်ၾႆးၾႃႉၵႂႃႇၸႂ်ႉၵူၺ်း ထႆးၶဝ်ယင်းဢမ်ႇၶၢႆပၼ်ႁဝ်းၶႃႈၼႃႇ။ ၵႃႈလႆႈၸႂ်ႉႁႅင်းၾႆး ႁႅင်းၼမ်ႉၼႃႇ၊ ၾႆးၾႃႉႁႅင်းၼမ်ႉ မႄႈၵုၼ်ႇၼႆႉၼႃႇ မိူဝ်ႈလဵဝ် လွႆတႆးလႅင်း မိူၼ်ၸိူင်ႉၸွမ်းၶႅပ်ႇလႅၼ်လိၼ်ၸိူဝ်းၼႆႉ လႆႈၾႆးၵေႃႈ ၺႃးၾႆးသႅင်လႅတ်ႇဢၼ်ၼႆႉ ၾႆးၶိူင်ႈၸၢၵ်ႈဢၼ်ၼႆႉ လႅင်းဝႆး လႅင်းဝႆး ၼၼ်ႉၸႂ်ႈၶႃႈၼႄႇ။ ယွၼ်ႉဝႃႈ ဢႃႇၼႃႇႁဝ်းမၼ်းမီးၼႃႇ ၼႃႇ။ တႃႇႁဝ်းတေမီးဢႃႇၼႃႇလႆႈၼႆႉ ႁဝ်းလူဝ်ႇၽွမ်ႉၵၼ်ၵူၺ်းၼႃႇ ဢႃႇၼႃႇႁဝ်း။ ပေႃးမီးဢႃႇၼႃႇလႆႈၼႆ ပေႃးႁဝ်းၽွမ်ႉၵၼ် ႁဝ်းမီးဢႃႇၼႃႇမႃးၼႆ ပီႈၼွင်ႉတဢၢင်း ၶႂ်ႈလႆႈသဵၼ်ႈတၢင်းၵႂၢင်ႈလၢႆဝႃး ၶႂ်ႈမၼ်းလိူမ်ႈၵႃႈႁိုဝ် ၶႂ်ႈမၼ်းၶႅမ်ႉၵႃႈႁိုဝ်။ ပေႃးမီးသဵၼ်ႈတၢင်းၵႃး မီးသၢႆၾႆးၾႃႉ မိူင်းပိူၼ်ႈၼႆႉ မိူင်းႁဝ်းၶႃႈၼႆႉ မီးသဵၼ်ႈတၢင်းၵႃး သၢႆၾႆးၾႃႉမီး ၼႃႇ။ ယွၼ်ႉပိူဝ်ႈႁဝ်းမီးၾႆးၾႃႉလႆႈ ၾႆးၾႃႉၵေႃႈမီး မီးယူႇၼႂ်းဝဵင်း မၢၼ်ႈၶႂ်ႈပိၵ်ႉမိူဝ်ႈလႂ်ၵေႃႈလႆႈ ၼႃႇ။ ဝၢၼ်ႈၼွၵ်ႈၼၼ်ႉ ထိုင်ၺႃးၾႆးသႅင်လႅတ်ႇဢၼ်ၼႆႉ ၺႃးၾႆးႁႅင်းၼမ်ႉဢၼ်ၼႆႉ ၺႃးၾႆးၶိူင်ႈၸၢၵ်ႈဢၼ်ၼႆႉ ၼၼ်ႉၼႆႁဝ်း ယွၼ်ႉပိူဝ်ႈႁဝ်းမီးဢႃႇၼႃႇတႃႇတေႁဵတ်းမၼ်းၼႃႇ။ ပေႃးႁဝ်းမီးဢႃႇၼႃႇၼႆ ၼမ်ႉတူၵ်းတႃႇႁဝ်းၼႆႉ ၼမ်ဝႃႈၼမ် သိုဝ်ႉၶိူင်ႈပၼ်ႇၾႆးမႃးတမ်းဝၢင်းဝႆႉဝႃႈၼႆ ၼမ်ႉတူၵ်းတႃႇပၼ်ႇသႂ်ႇၵေႃႈ မၼ်းၸႂ်ႉလႆႈဢေႃႈ တီႈတီႈမၼ်းၾႆးၾႃႉႁဝ်း ၼႃႇ။ ၶႃႈယိမ်ယွင်ႈ ၵူႈၸၢဝ်းၶိူဝ်းမေႃႁဵတ်းဢေႃႈ။ ၵူၺ်းၵႃႈ ႁဝ်းမီးဢႃႇၼႃႇတႃႇတေႁဵတ်း မိူၼ်ၸိူင်ႉဝႃႈ ၼမ်ႉတူၵ်းတၢတ်ႇဝႃႈ ၶူဝ်းၶွင်တႂ်ႈလိၼ်ဝႃႈ ထိူၼ်ႇၶိူဝ်းပႃႇမႆႉဝႃႈၼႆ ဢႃႇၼႃႇတႃႇတေဢုပ်ႉပိူင်ႇ ၸတ်းသၢင်ႈႁၢင်ႈပွင်ႁဵတ်းသၢင်ႈၼၼ်ႉ မၼ်းယူႇတီႈဢႃႇၼႃႇလူင်ပွင်ၸိုင်ႈၶႃႈလူး။ တူၺ်းၶႃႈလႄႈ ၼႂ်းမိူင်းထႆးၼႃႇ ႁဝ်းၵႂႃႇလႄႇၵူႈတီႈတီႈ ၼႂ်းၸွမ်ႁူၺ်ႈၸွမ်လွႆ ပေႃးဝႃႈမၼ်းမီးၼမ်ႉတူၵ်းတၢတ်ႇ မီးတီႈလႄႇတီႈလဵၼ်ႈၼႆ ၵုမ်ႇဢုထယၢၼ်းႁႅင်ႇၶျၢတ်ႈၼႆႉ ဢမ်ႇၸႂ်ႈၶႃႈၼႆႉ ၶဝ်ႈၵႂႃႇၼၼ်ႉလႆႈသိုဝ်ႉၶဝ်ႈဢႃႉ ၼႃႇ 10 ဝၢတ်ႇ 20 ဝၢတ်ႇ 40 ဝၢတ်ႇ 50 ဝၢတ်ႇ သိုဝ်ႉၶဝ်ႈလႃႈလႃႈ။ ပေႃးပဵၼ်ၶူဝ်းၶွင်သၽႃႇဝၼႆႉ ပဵၼ်ၶူဝ်းၶွင်ၽႅၼ်ႇလိၼ်။ ၵမ်းၼႆႉ ပေႃးပဵၼ်ၶူဝ်းၶွင်ၽႅၼ်ႇလိၼ်ယဝ်ႉၼႆ ၽႂ်ပဵၼ်ပုၼ်ႈၽွၼ်းတႃႇတေၵႅတ်ႇၶႄၼႆႉ မၼ်းပဵၼ်ပုၼ်ႈၽွၼ်းလူင်ပွင်ၸိုင်ႈတႃႇတေၵႅတ်ႇၶႄၶႃႈ။ ၼႃႇ လူင်ပွင်ၸိုင်ႈတေတင်ႈၵူၼ်းၵေႃႉလႂ်ၶိုၼ်ႈမႃးၵႅတ်ႇၶႄလႃႇ ၶူဝ်းၶွင်သၽႃႇဝႁဝ်းၼၼ်ႉ ၼႃႇ မိူင်းပိူၼ်ႈၼႆႉ ပိူၼ်ႈမီးၸိူင်ႉၼႆၶႃႈလူး။ ၼႃႇ မိူင်းထႆးၼႆႉၵေႃႈ တူၺ်းၶႃႈလႄႈ ပေႃးပဵၼ်ၸွမ်းတီႈၼႂ်းၶဵတ်ႇပႃႇသငူၼ်ဝႃႈၼေႃႈ ၶဵတ်ႇပႃႇမႆႉဝႃႈ ၼႃႇ ပိုၼ်ႉတီႈပႃႇမႆႉဝႃႈ ပိုၼ်ႉတီႈႁူင်ႁၢမ်ႈဝႃႈ ၼႃႇ ပိုၼ်ႉတီႈဢုထယၢၼ်းဝႃႈ ၸႂ်ႈၶႃႈၼႄႇ။ ယွၼ်ႉပိူဝ်ႈၼႃႇ ၸိူင်ႉၼႆ ပိူၼ်ႈမႃးဢဝ်ၵႅတ်ႇၶႄပၼ် ၶူဝ်းၶွင်သၽႃႇဝ မၼ်းဢမ်ႇၸႂ်ႈၶွင်ၵူၼ်းၵေႃႉလႂ်ၵေႃႉၼိုင်ႈ။ တႄႇဝႃႈ မိူင်းႁဝ်းၶႃႈ ႁဝ်းမီးၼမ်ႉတူၵ်းတၢတ်ႇ ႁဝ်းဢမ်ႇမီးဢႃႇၼႃႇ တႃႇတေၵႂႃႇႁဵတ်းမၼ်းလႆႈၶႃႈ။ ၼမ်ႉတူၵ်းတၢတ်ႇႁဝ်းၼႆႉ ၶႅမ်ႉၼႃႇ တႃႇတေၵႂႃႇတဵင်ႈလႄႈ ႁဵတ်းၾႆးၾႃႉၼႆႉ ဢမ်ႇလႆႈ။ ယွၼ်ႉပိူဝ်ႈဢမ်ႇၸႂ်ႈလူင်ပွင်ၸိုင်ႈ၊ ပေႃးလူင်ပွင်ၸိုင်ႈ မၵ်းမၼ်ႈပၼ်ၵႂႃႇႁဵတ်း ဢဝ်ၽိတ်းယဝ်ႉ။ ၵမ်းၼႆႉ ႁဝ်းတႃႇတေပဵၼ်လူင်ပွင်ၸိုင်ႈမႃးလႆႈၼၼ်ႉ တေၵႂႃႇတီႈလႂ်မႃးႁဵတ်း၊ တေၵႂႃႇဢဝ်ႁႅင်းတီႈလႂ်မႃးပဵၼ်လူင်ပွင်ၸိုင်ႈ ၼႃႇ။ မၢၼ်ႈတိုၼ်းပဵၼ်လူင်ပွင်ၸိုင်ႈႁဝ်းယူႇတိၵ်းတိၵ်းၶႃႈ။ ၵမ်းၼႆႉ ပေႃးၶႂ်ႈပဵၼ်လူင်ပွင်ၸိုင်ႈႁဝ်း တေလႆႈႁိုဝ်ၼႆ ႁႅင်းၽွမ်ႉႁူမ်ႈႁဝ်းမီးၵႃႈႁိုဝ်၊ ႁဵတ်းပႃႇတီႇၵေႃႈယဝ်ႉ ႁဵတ်းတပ်ႉသိုၵ်းၵေႃႈယဝ်ႉ ပေႃးဢမ်ႇမီးႁႅင်းၽွမ်ႉႁူမ်ႈၼႆ တိုၼ်းဢမ်ႇမီးဢႃႇၼႃႇ။ မၼ်းမီးဢႃႇၼႃႇတႃႇၵူၼ်းမိူင်းၶိူဝ်းၸဝ်ႈၵဝ်ႇဝႆႉ တူၺ်းၶႃႈလႄႈ။ တႆးႁဵတ်းတပ်ႉသိုၵ်းမႃးၼႆႉ 60 ပီပၢႆ မီးဢႃႇၼႃႇၼိူဝ်ၸၢဝ်းၶိူဝ်းလႂ်ၶႃႈ လိူဝ်သေဢႃႇၼႃႇၸၢဝ်းၶိူဝ်းတႆးၶိုၼ်းၵူၺ်း။ လူဝ်ႇၵိၼ်ၶဝ်ႈၵေႃႈယွၼ်းၶဝ်ႈတႆး၊ လူဝ်ႇငိုၼ်းၵေႃႈယွၼ်းတီႈတႆး၊ လူဝ်ႇၵူၼ်းၵေႃႈယွၼ်းတီႈတႆး၊ ပေႃးၵႂႃႇယွၼ်းတၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းလုၵ်ႉၶိုၼ်ႈတေႃႇသူႈဢႃႈ။ ပဵၼ်ၸိူင်ႉၼႆ ယွၼ်ႉမႃး ယွၼ်ႉႁဝ်းဢမ်ႇၽွမ်ႉၵၼ်ၶႃႈၼႃႇ။ မီးသိုၵ်းၵေႃႈ ၵူၺ်းၵႃႈဢမ်ႇမီးဢႃႇၼႃႇ။ ဢႃႇၼႃႇၼၼ်ႉ တွၼ်ႈတႃႇတဵၵ်းတဵင်ၵူၼ်းမိူင်းၸဝ်ႈၵဝ်ႇ၊ တွၼ်ႈတႃႇတဵၵ်းတဵင်လုၵ်ႈၼွင်ႉတပႄးၸဝ်ႈၵဝ်ႇ။ ပေႃးမီးဢႃႇၼႃႇမွၵ်ႈၵႃႈၼႆႉၵူၺ်း ၼိုင်ႈ ဢႃႇၼႃႇမၼ်းၼမ်ၼၼ်ႉ ၶႅၼ်းတုၵ်ႉၶၶၢၼ်ၸႂ်တေႃႇၵူၼ်းမိူင်းဢႃႈ။ မၼ်းဢမ်ႇမီးဢႃႇၼႃႇပူၵ်းပွင်၊ မၼ်းဢမ်ႇမီးဢႃႇၼႃႇၵပ်းသိုပ်ႇတိတ်းတေႃႇၼွၵ်ႈမိူင်း။ ႁႂ်ႈပေႃးဝႃႈၼွၵ်ႈမိူင်းမႃးလူင်းတိုၼ်းလၢင်းသေလႄႈ ႁူမ်ႇလူမ်ႈပၼ် မၼ်းဢမ်ႇမီး။ ဢဝ်ဝႃႈ ပိင်ႇၺႃႇပိူၼ်ႈၵေႃႈဢမ်ႇမႃးပၼ်ႁဝ်းၼႃႇ၊ ပိင်ႇၺႃႇႁဝ်းၵေႃႈဢမ်ႇၸၢင်ႈဢွၵ်ႇမႃးၸႂ်ႉ။ ဢဝ်ဝႃႈ ႁဝ်းၶႃႈတေၶိုၼ်ႈယႂ်ႇ ဢမ်ႇၸၢင်ႈၶိုၼ်ႈယႂ်ႇလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်း တပ်ႉသိုၵ်း TNLA လႆႈထုၵ်ႇမိူင်းၶႄႇလႄႈသိုၵ်းမၢၼ်ႈ ၸႂ်ႉထွႆမိူဝ်းယူႇဝၢၼ်ႈတူင်ႈလႄႈဝဵင်းၼမ်ႉသၼ်ႇ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်။ ၼင်ႇႁိုဝ် ၵၢၼ်မိူင်းႁဝ်းၶႃႈ ပေႃးတေဢွင်ႇမၢင်ထၢင်ႇသႃႇ ၵၢၼ်သိုၵ်းႁဝ်းၶႃႈ ပေႃးတေပေႉၽူႈၶဵၼ်ၼၼ်ႉၼႆႉ မၼ်းမီးယူႇဝႃႈ ၽွမ်ႉၵၼ် ၶေႃႈၼႆႉၶေႃႈလဵဝ်ၵူၺ်း ၸင်ႇတေၸၢင်ႈၶိုၼ်ႈယႂ်ႇလႆႈ။ ပေႃးဝႃႈ တႃႇၶိူဝ်းၵဝ်ၶိူဝ်းမႂ်းၼႆႉ မၼ်းမိူၼ်ၸိူင်ႉၼင်ႇ ၵူၼ်းဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ႁိမ်တီႈႁဵတ်းၵၢၼ်ၵၼ်ၵူၺ်း၊ ႁိမ်တီႈႁႆႈတီႈသူၼ်တီႈၼႃးၵၼ် မွၵ်ႈၵႃႈၼၼ်ႉၵူၺ်း။ ဢမ်ႇၸၢင်ႈႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ၊ ဢမ်ႇၸၢင်ႈႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်။ ၵမ်းလိုၼ်းမႃး ပေႃးပိူၼ်ႈမႃးၼႆ ႁဝ်းၶႃႈလႆႈပႃးၵၼ်ပၢႆႈၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼၼ်ႉ လွင်ႈတၢင်းၼႆႉသေလႄႈ မႃးထတ်းသၢင်ၼႆႉ ပီႈၼွင်ႉၶဝ် ၵေႃႉတေၵျိူၵ်ႈၵေႃႈတေမီး ၵေႃႉဢမ်ႇၵျိူၵ်ႈၵေႃႈတေပႃး ၼႆႉပဵၼ်သၽႃႇဝၶွင်မၼ်းၶႃႈ။ ၶွင်မၼ်းၵူၺ်းၼႆႉ ဢၼ်ပီႈၼွင်ႉၶဝ်လၢႆလၢႆၵေႃႉလႃႇမႃးၼႆႉ ပေႃးႁဝ်းယဵၼ်းလႆႈၵေႃႈတေယဵၼ်း ပေႃးဢမ်ႇယဵၼ်းလႆႈတေတွပ်ႇၶိုၼ်းၼႆႉ ဢၼ်ၼၼ်ႉမၼ်းၵေႃႈပဵၼ်သၽႃႇဝမၼ်းၼႆႉၶႃႈၼႃႇ။ ၶႃႈတႄႉ ပေႃးမီးၼွင်လႅင် တိုၵ်ႉပဵၼ်ၶုၼ်မိူင်းတႃႇၶိုၼ်ႈယႂ်ႇၼၼ်ႉ ဢမ်ႇမီးတၢင်းမုင်ႈမွင်းယဝ်ႉၶႃႈ။ ၼႄႈၼွၼ်းၼေႃႈၶႃႈ။ ပေႃးဝႃႈသိုၵ်းမၢၼ်ႈၼႆႉ တေႃႇႁႂ်ႈပဵၼ်ၽႂ်ၵေႃႈယဝ်ႉဢႃႈ မၼ်းႁၵ်ႉဢႃႇၼႃႇမၼ်းၵူၺ်း မၼ်းတိုၼ်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၶႃႈၼႃႇ။ ႁဝ်းၶႃႈမႃးတူၺ်းၶႃႈလႄႈ ပေႃးဝႃႈပဵၼ်ၽၢႆႇၵူၼ်းမိူင်း ပႃႇတီႇၵၢၼ်မိူင်းၶဝ်မီးဢႃႇၼႃႇၶိုၼ်ႈမႃးယိပ်းဝၢၼ်ႈမိူင်းၼႆႉ ဢွင်ႇသၢၼ်းသူႉၸီႇၶဝ်ၼႆႉ ဢူးဝိၼ်းမိၼ်း ဢူးထိၼ်ႇၵျေႃႇၶဝ်ၼႆႉ 5 ပီၵူၺ်း ႁဝ်းႁၼ်ဝၢၼ်ႈမိူင်းႁဝ်းၼႆႉ ၶိုၼ်ႈယႂ်ႇမႃးတင်းၼမ်ၶႃႈ။ ၵူၼ်းမိူင်းႁဝ်းၼႆႉ ဢၼ်ၵႂႃႇယူႇတၢင်ႇမိူင်းၼႆႉ ၶဝ်ႈမိူင်းၵႂႃႇတင်းၼမ်ၶႃႈ။ ဢၼ်တႃႇတေပၢႆႈဢွၵ်ႇမိူင်းၵေႃႈ ဢေႇတႄႉတႄႉၶႃႈ မိူဝ်ႈၽွင်းၼၼ်ႉၼႃႇ။ ၸွင်ႇလႆႈဝႃႈ ဢႃႇၼႃႇၼႆႉ မၼ်းယူႇတီႈၵူၼ်း ယူႇ လူဝ်ႇႁႂ်ႈမၼ်းယူႇတီႈၵူၼ်းမိူင်းၼႃႇ။ ပေႃးဝႃႈ ဢႃႇၼႃႇယူႇတီႈသိုၵ်းၼႆ ၸုမ်းလႂ်ၵေႃႈယဝ်ႉ တႆးၵေႃႈႁဵတ်းမႃး 60 ပီ ၸွင်ႇႁၼ်မိူင်းတႆးတီႈလႂ်ၶိုၼ်ႈယႂ်ႇၶႃႈၼႃႇ။ ယႃႇပေဝႃႈ မိူင်းတႆးၶိုၼ်ႈယႂ်ႇလႃႈ တေႃႈၼင်ႇၶဝ်ႈၶဝ်ယင်းပေႃးၵိၼ်ၶႃႈ။ လွင်ႈတႄႉမၼ်းၶႃႈ ဢႃႇၼႃႇသိုၵ်းၼၼ်ႉ မၼ်းႁၵ်ႉသႃဢႃႇၼႃႇၸဝ်ႈၵဝ်ႇၵူၺ်း မၼ်းဢမ်ႇလႆႈႁၵ်ႉသႃၽႅၼ်ႇလိၼ်ၸိုင်ႈမိူင်းၸဝ်ႈၵဝ်ႇၶႃႈ။ တူၺ်းလႆႈ သိုၵ်းမၢၼ်ႈၼႆႉ ယွမ်းပၼ်ၶႄႇ ယွမ်းပၼ်ရတ်ႉသျႃး ယွမ်းပၼ်ၵလႃး ယွမ်းပၼ်လၢႆလၢႆမိူင်း ဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီတႃႇမိူင်းပိူၼ်ႈ။ တႃႇၵူၼ်းမိူင်းႁဝ်းၼႆႉ 65 လၢၼ်ႉၵေႃႉၼႆႉ တုၵ်ႉၶၶၢၼ်ၸႂ် ႁင်းၽႂ်ႁင်းမၼ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တေႃႇႁႂ်ႈပဵၼ်သိုၵ်းမၢၼ်ႈၵေႃႈယဝ်ႉ ပဵၼ်တၢင်ႇၸုမ်းၵေႃႈယဝ်ႉ ပေႃးဝႃႈ ဢႃႇၼႃႇၼႆႉ ပႆႇလႅၵ်ႈလၢႆႈမိူဝ်းယူႇၼႂ်းမိုဝ်းၵူၼ်းမိူင်း ပွၵ်ႈမႃးယူႇၶိုၼ်းတီႈၼႂ်းၵမ်မိုဝ်းၵူၼ်းမိူင်း သိုၵ်းၼၼ်ႉမီးပုၼ်ႈၽွၼ်းႁူမ်ႇလူမ်ႈၸိုင်ႈမိူင်းၼႃႇ။ ၵူႈမိူင်းမိူင်းၼႆႉ သိုၵ်းမီးပုၼ်ႈၽွၼ်းႁူမ်ႇလူမ်ႈၸိုင်ႈမိူင်း။ လူင်ပွင်ၸိုင်ႈဝႃႈၼၼ်ႉ လုၵ်ႉတီႈၵူၼ်းမိူင်းသေလႄႈ လႆႈဢႃႇၼႃႇယဝ်ႉၵေႃႈ ပဵၼ်လူင်ပွင်ၸိုင်ႈ ၶိုၼ်းပူၵ်းပွင်ၵူၼ်းမိူင်း ဢၼ်ၼၼ်ႉၵွၼ်ႇ ဝၢၼ်ႈမိူင်းၸင်ႇတေၸၢင်ႈၶိုၼ်ႈယႂ်ႇ။